ဢၼ်ၵူႈမိူင်းမိူင်း တီႈၶဝ်ႁဵတ်းၵၼ်ယူႇ ဝၼ်းမိူဝ်ႈၼႆႉ ၶဝ်ၵေႃႈၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼႆႉၶႃႈ။ မိူၼ်ၸိူင်ႉၼင်ႇ ဢင်းၵိတ်ႉဢႃႈ မႃးယိုတ်းမိူင်းဢိၼ်းတီးယႃး၊ မိူင်းဢိၼ်းတီးယႃးၼႆႉ ၵႂၢင်ႈယႂ်ႇမွၵ်ႈၵႃႈႁိုဝ်၊ ႁူဝ်ၼပ်ႉၵူၼ်းမၼ်းၼႆႉ မီးပဵၼ်တႃႇလၢႆပၢၵ်ႇလၢၼ်ႉ မီးပဵၼ် 1500 လၢၼ်ႉၶႃႈၼေႃႈ။ မိူဝ်ႈလဵဝ်ၼေႃႈ မိူဝ်ႈၵူႈပွၵ်ႈၵေႃႈ တေဢမ်ႇထိုင်ၵေႃႈ ၼပ်ႉႁူဝ်ႁဵင်လၢၼ်ႉမၼ်းၼႃႇ တီႈဢေႇမၼ်းၼေႃႈ ႁဝ်းဝႃႈ မိူဝ်ႈၵူႈပွၵ်ႈ။ ႁဵတ်းသင်လႄႈ ဢိၼ်းတီးယႃးၼႆႉ ၺႃးၶႄႇယိုတ်း ၺႃးဢင်းၵိတ်ႉၶဝ်ယိုတ်းလႆႈငၢႆႈငၢႆႈ။ ဢင်းၵိတ်ႉၼၼ်ႉ မၼ်းမႃးၸႅၵ်ႇၶႃႈ မႃး ပႃႇၵိတ်ႉသထၢၼ်ၵႂႃႇ ၵႂႃႇတင်ႈမိူင်းႁင်းၵူၺ်းမၼ်းၼႆၼႃႇ၊ ဢၢပ်ႉၵႃႇၼိသထၢၼ် ၵႂႃႇတင်ႈမိူင်းႁင်းၵူၺ်းမၼ်းၼႆ၊ ၵမ်းၼႆႉ ပင်ႇၵလႃႇတဵတ်ႈ ၵႂႃႇတင်ႈမိူင်းႁင်းၵူၺ်းမၼ်းၼႆ။ ၶဝ်ၸိူဝ်းၼႆႉ ပဵၼ်မိူင်းတီႈဢၼ်ၽၢတ်ႇဢွၵ်ႇမႃးတီႈမိူင်းဢိၼ်းတီးယႃးလၢႆလၢႆၶႃႈ။ ပေႃးၶဝ်ၽွမ်ႉၵၼ်မႃးၼႆၸိုင် ဢမ်ႇမီးဝၼ်းတီႈဢင်းၵိတ်ႉတေမႃးဢုပ်ႉပိူင်ႇၶဝ်လႆႈ၊ ဢမ်ႇမီးဝၼ်းတီႈဢင်းၵိတ်ႉတေမႃးၸႅၵ်ႇၶဝ်လႆႈ။ ယွၼ်ႉပိူဝ်ႈၼၼ်လႄႈ ဢင်းၵိတ်ႉၼႆႉမႃးၸႅၵ်ႇၶဝ်။ ၵမ်းၼႆႉ ႁိၼ်ႇတူႇၵႂႃႇတၢင်းၼၼ်ႉၼႆ၊ မုသလိမ်ႇမႃးတၢင်းၼႆႉ၊ ပုတ်ႉထၵႂႃႇတၢင်းၼၼ်ႉၼႆ၊ ၸႅၵ်ႇၵၼ်သႃႇသၼႃႇၸွမ်းထႅင်ႈ။ ၵမ်းလိုၼ်းမႃး ဢင်းၵိတ်ႉၼႆႉ မိူဝ်းယိုတ်းဢဝ်ၸဝ်ႈႁေႃၶမ်း မိူဝ်းယိုတ်းဢဝ်ၸဝ်ႈႁေႃၶမ်းၶွင်ဢိၼ်းတီးယႃးၶဝ်ဢေႃႈ။ ယဝ်ႉၵေႃႈ ပိုၼ်ၽၢဝ်ႇဝႃႈ ႁဝ်းသိမ်းလႆႈမိူင်းသူၼႆ။ ၵမ်းၼႆႉ မိူင်းလႂ် ၶႂ်ႈပဵၼ်မိူင်းဢူၺ်းလီဢင်းၵိတ်ႉ ၵေႃႈ တၢင်းႁဝ်းတေပၼ်တင်ႈမိူင်းလႆႈၼႃႇ။ မိူၼ်ၸိူင်ႉၼင်ႇ ပင်ႇၵလႃႇတဵတ်ႈၶဝ်။ ၵမ်းၼႆႉ ပင်ႇၵလႃႇတဵတ်ႈၼႆႉ ႁိုဝ်လႃႇၼႆ ဢင်းၵိတ်ႉၼႆႉ လူဝ်ႇလႆႈဝၢႆးသေ သိမ်းလႆႈၸဝ်ႈႁေႃၶမ်းဢိၼ်းတီးယႃးယဝ်ႉၼႆ ဢင်းၵိတ်ႉၼႆႉ မႃးသိမ်းၸဝ်ႈႁေႃၶမ်းမၢၼ်ႈ ၸဝ်ႈႁေႃၶမ်းသီႇပေႃႉၶွင်မၢၼ်ႈၶႃႈၼႃႇ၊ ဢမ်ႇၼပ်ႉပႃးတႆးၼႃႇ၊ မႃးသိမ်းမၢၼ်ႈ။ ၵမ်းၼႆႉ ပေႃးဢင်းၵိတ်ႉမႃးသိမ်းမၢၼ်ႈယဝ်ႉၼႆ ၼင်ႇႁိုဝ်မၢၼ်ႈတေဢမ်ႇၸၢင်ႈလုၵ်ႉၶိုၼ်ႈမႃးတေႃႇသူႈတေႃႇဢင်းၵိတ်ႉၼၼ်ႉၼႆ ပင်ႇၵလႃႇတဵတ်ႈၼႆႉ မၼ်းၵေႃႈပဵၼ်ဢူၺ်းလီၶွင်ဢင်းၵိတ်ႉယဝ်ႉၼႃႇ။ ပင်ႇၵလႃႇတဵတ်ႈၼႆႉ မၼ်းၽၢတ်ႇဢွၵ်ႇမႃးတီႈဢိၼ်းတီးယႃးၼႃႇ၊ ၽၢတ်ႇဢွၵ်ႇမႃးတီႈမိူင်းဢိၼ်းတီးယႃး။ ပႃႇၵိတ်ႉသထၢၼ်ဝႃႈၸိူင်ႉၼႆ ဢၢပ်ႉၵႃႇၼိသထၢၼ်ဝႃႈၸိူင်ႉၼႆ ဢၼ်ပဵၼ်ထၢၼ်တင်းလၢႆၸိူင်ႉၼႆ လုၵ်ႉမႃးတီႈဢိၼ်းတီးယႃးၵမ်ႈၼမ်ဢႃႈၼေႃႈ။ ၵမ်းၼႆႉ ဢိၼ်းတီးယႃးၼၼ်ႉ ၸဝ်ႈၶမ်းၶဝ် ထုၵ်ႇဢင်းၵိတ်ႉၺွပ်းၵႂႃႇယဝ်ႉၼႆ ၶဝ်ၵေႃႈၶိုၼ်း ၶဝ်တႅၵ်ႇၵၼ်ၼႃႇ၊ ပေႃးၶဝ်တႅၵ်ႇၵၼ်ၵေႃႈ ဢမ်ႇမီးႁႅင်းယဝ်ႉၶႃႈၼႃႇ၊ ၵႃႈလႆႈယူႇၽၢႆႇတႂ်ႈၽွင်းငမ်းၶွင်ဢင်းၵိတ်ႉ။ ၵမ်းၼႆႉ မိူင်းမိူၼ်ၸိူင်ႉၼင်ႇ ပင်ႇၵလႃႇတဵတ်ႈၼၼ်ႉ ႁဝ်းလူဝ်ႇမိူဝ်းသိမ်းမိူင်းမၢၼ်ႈၼေႃႈ၊ ဢဝ်ၸၢဝ်းၶိူဝ်းမုသလိမ်ႇ ရူဝ်ႇႁိၼ်ႇယႃႇ ဢၼ်မၢၼ်ႈၶဝ်ႁွင်ႉပင်ႇၵလီႇၼႆႉ ဢဝ်မႃးႁဵတ်းသိုၵ်း တေႃႇသူႈတေႃႇမၢၼ်ႈၶႃႈ။ ၸင်ႇလႆႈဝႃႈ မၢၼ်ႈၼႆႉ မၼ်းၸင်းပင်ႇၵလီႇၼႃႇ ၸင်းပင်ႇၵလႃႇတဵတ်ႈၼႃႇ ဝႃႈၼၼ်။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢင်းၵိတ်ႉၼႆႉ ၵႂႃႇဢဝ်ၵူၼ်းမိူင်းၼႆႉၼႆႉ မၼ်းပဵၼ်ၵူၼ်းၸၢဝ်းၶိူဝ်းဢိၼ်းတီးယႃး ၵူၼ်းၶိူဝ်းယႂ်ႇ ၵူၼ်းၶိူဝ်းတူဝ်ယႂ်ႇတူဝ်သုင် ၵူၼ်းၼူတ်ႇ ၵူၼ်းမီးၼူတ်ႇမီးၶဝ်ၼၼ်ႉၶႃႈၼေႃႈ။ ဢဝ်ၶဝ်ၸိူဝ်းၼႆႉမႃးၼႆႉ ဢဝ်မႃးၼမ်ၼႃႇ ပင်ႇၵလႃႇတဵတ်ႈၼႆႉၼႃႇ ဢဝ်ၵူၼ်းၶဝ်တီႈၼႆႈမႃး ဢဝ်မႃးတိုၵ်း ပေႃးမႃးတိုၵ်း ပေႃးမႃးတိုၵ်းဢဝ်ၼႆ ဢဝ်မႃး မိူဝ်ႈမႃးတိုၵ်းမၢၼ်ႈၵေႃႈပႃးၶဝ် မိူဝ်ႈပႃးတိုၵ်း မႃးတိုၵ်းၵျႃႇပၢၼ်ႇဢဝ်ပႃးၶဝ်ၶႃႈၼႃႇ ဢင်းၵိတ်ႉဢဝ်မႃးၼႃႇ ပင်ႇၵလႃႇတဵတ်ႈ မုသလိမ်ႇ ရူဝ်ႇႁိၼ်ႇယႃႇၼႃႇၶႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈ ဢင်းၵိတ်ႉမႃးဢုပ်ႉပိူင်ႇဢဝ်ၼႆ ဢင်းၵိတ်ႉၵေႃႈမႃးမႅင်ႇၼႃႈတီႈၼႂ်းမိူင်းႁဝ်းၶႃႈၼႆႉၼႃႇ။ ဢၼ်ၼႆႉပဵၼ်ဝႃႉ ဢၼ်ၼႆႉပဵၼ်ၶၢင် ဢၼ်ၼႆႉပဵၼ်တႆး ဢၼ်ၼႆႉပဵၼ်မွၼ်း ဢၼ်ၼႆႉပဵၼ်ၶျၢင်း ဢၼ်ၼႆႉပဵၼ်ယၢင်း ဢၼ်ၼႆႉပဵၼ်ယၶႅင်ႇ ၸႅၵ်ႇ ၵူၺ်းၵႃႈ ၸၢဝ်းၶိူဝ်းမၢၼ်ႈၼၼ်ႉလႄႈ တိုၼ်းတေလႆႈယူႇၽၢႆႇတႂ်ႈၵႃႈမိူင်းဢင်းၵိတ်ႉတဵမ်တဵမ်ဝႆႉ၊ တိုၼ်းတေဢမ်ႇလႆႈတင်ႈတပ်ႉသိုၵ်း တိုၼ်းတေဢမ်ႇလႆႈႁဵတ်းသင်။ ပေႃးတေလူဝ်ႇဢဝ်ႁဵတ်းယေးၼႆႉ ဢဝ်ႁဵတ်းသိုၵ်းၼႆႉ ဢဝ်တေႃႇသူႈၵၢၼ်မိူင်းၼႆႉ ဢဝ်တၢင်ႇၸၢဝ်းၶိူဝ်းၼႆႉႁဵတ်းၼေႃႈ။ ယွၼ်ႉဝႃႈ ယႃႇပေႁႂ်ႈၶဝ်ၸိူဝ်းၼၼ်ႉလုၵ်ႉၶိုၼ်ႈတိုၵ်းၼႃႇ။ ပေႃးသိမ်းလႆႈမႃးၼေႃႈ ပွင်ႇဝႃႈသိမ်းလႆႈတင်းမိူင်း မႃးဢဝ်မိူင်းတႆး ၸဝ်ႈၾႃႉမိူင်းတႆးၵေႃႈ ပဵၼ်မိူင်းဢၼ်ႁူမ်ႇလူမ်ႈပၼ်မိူင်းၶုၼ်ဢင်းၵိတ်ႉၶဝ် ႁွင်ႉဝႃႈ ဢႃႇရၵ်ႉၶႃႇၶႃႈၼေႃႈ၊ မိူင်းဢၼ်ႁူမ်ႇလူမ်ႈပၼ်ၶုၼ်ဢင်းၵိတ်ႉၶဝ်။ မိူၼ်ၸိူင်ႉၼင်ႇယၢင်းၶဝ်ၸိူဝ်းၼႆႉၵေႃႈ ၶျၢင်းၶဝ်ၸိူဝ်းၼႆႉၵေႃႈ ပွႆႇၵႂႃႇႁင်းၽႂ်ႁင်းမၼ်းၼႃႇ ဢွၼ်ၵၼ်ႁဵတ်းသိုၵ်း မႃးၸွႆႈထႅမ်ဢင်းၵိတ်ႉၼႃႇ ဝႃႈဢင်းၵိတ်ႉဢုပ်ႉပိူင်ႇၵိၼ်ဝၢၼ်ႈၵိၼ်မိူင်းလႆႈတင်းမိူင်း ယိပ်းလႆႈၸဝ်ႈႁေႃၶမ်းတီႇပေႃးမၢၼ်ႈၵေႃႉလဵဝ်ၵူၺ်း သိမ်းလႆႈမိူင်းမၢၼ်ႈ လႆႈမိူင်းႁူမ်ႈတုမ်တင်း မိူဝ်ႈၼၼ်ႉပႆႇမီးမိူင်းႁူမ်ႈတုမ်ၼႃႇ မိူဝ်ႈၼၼ်ႉမိူင်းတႆးၵေႃႈပႆႇလႆႈဝူၼ်ႉ တႃႇတေပဵၼ်မိူင်းႁူမ်ႈတုမ်ၶႃႈၼေႃႈ။ တိုၵ်ႉပဵၼ်မိူင်းမၢၼ်ႈဢႃႉ တိုၵ်ႉပဵၼ်ၸဝ်ႈႁေႃၶမ်းမၢၼ်ႈၶဝ် ပေႃးဝႃႈယိုတ်းလႆႈတီႈၼၼ်ႈယဝ်ႉၼႆ ၼင်ႇႁိုဝ်မၢၼ်ႈၼၼ်ႉတေဢမ်ႇမီးႁႅင်းယဝ်ႉၼႆ ၸႅၵ်ႇၸၢဝ်းၶိူဝ်းဢွၵ်ႇၵူႈတီႈၵူႈတၢင်းၼႃႇ တႅၵ်ႇၵၼ်မူတ်းၼႃႇ။ ၵမ်းလိုၼ်းမႃး ဢင်းၵိတ်ႉယိုတ်းသိမ်းလႆႈမိူင်းႁဝ်းၶႃႈလႆႈတဵမ်တဵမ်ၶႃႈၼႃႇ။ ၵမ်းၼႆႉ မိူင်းတႆးၸိူဝ်းၼႆႉၵေႃႈ ဢမ်ႇသိမ်း ၵူၺ်းၵႃႈ ဢမ်ႇသိမ်းသေတႃႉၵေႃႈ မိူင်းတႆးၼႆႉ တေလႆႈဢဝ်ၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်း သၢင်ႈပၼ်ၶုၼ်ဢင်းၵိတ်ႉၶဝ် ႁဵတ်းၸိူင်ႉၼႆသေလႄႈ ၵမ်းလိုၼ်းမႃးၼႆႉ ယိုတ်းသိမ်းၵုမ်းၵမ်လႆႈ ၼႂ်းမိူင်းႁဝ်းၶႃႈတင်းသဵင်ႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ แบ่งแยกแล้วปกครอง ၼႆၶႃႈၼေႃႈ ထႆးၶဝ်ၼေႃႈ ၸႅၵ်ႇၽႄယဝ်ႉဢုပ်ႉပိူင်ႇ ဢၼ်ၼႆႉ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းႁဝ်းၶႃႈၼႆႉၵေႃႈ တႃႇၶႄႇၶဝ်တေဢဝ်မိူင်းႁဝ်းၶႃႈလႆႈၼၼ်ႉၼႆႉ မၼ်းမႃးၸႅၵ်ႇဢႃႉ၊ တႃႇမၢၼ်ႈၶဝ်တေမႃးဢဝ်မိူင်းႁဝ်းလႆႈၵေႃႈၸႅၵ်ႇဢႃႉ။ ၵမ်းၼႆႉ ဝၢႆးသေဢင်းၵိတ်ႉမိူဝ်းၵႂႃႇ မၢၼ်ႈၶိုၼ်းမႃးဢုပ်ႉပိူင်ႇမိူင်းႁဝ်းၼႆႉ မၢၼ်ႈၵေႃႈၶိုၼ်း သိုၵ်းမၢၼ်ႈၵေႃႈၶိုၼ်းမႃးပႆၸွမ်းႁွႆးတိၼ်ၶွင်ဢင်းၵိတ်ႉၵူၺ်း၊ ပႆၸွမ်းႁွႆးတိၼ်ၶုၼ်ဢင်းၵိတ်ႉၶဝ်ၸိူင်ႉလႃႇၼႆ တႆးႁဝ်းၸုမ်းလႂ်ဢၼ်တေႃႇသူႈမၢၼ်ႈ မၢၼ်ႈၵေႃႈမၢင်ႉတဵမ်တီႈ။ တႆးႁဝ်းၸုမ်းလႂ် ဢၼ်ဢမ်ႇၶႂ်ႈတေႃႇသူႈမၢၼ်ႈၵေႃႈ မႃးဝၢင်းၵွင်ႈၵၢင်ႇႁဵတ်းသိုၵ်း ၵူၺ်းၵႃႈ ယူႇၽၢႆႇတႂ်ႈသိုၵ်းမၢၼ်ႈ ၸႂ်ႈၼႃႇ။ ၵမ်းၼႆႉ ၸၢဝ်းၶိူဝ်း ၸိူဝ်းဢၼ်ဢမ်ႇၶႂ်ႈယူႇၽၢႆႇတႂ်ႈတႆး ဢမ်ႇၶႂ်ႈယူႇၸွမ်းတႆး ယူႇႁင်းၵူၺ်းသူ ၵေႃႇတင်ႈတပ်ႉသိုၵ်းၶိုၼ်ႈမႃး ယိပ်းၵွင်ႈၵၢင်ႇ တႅၼ်းတၢင်သိုၵ်းမၢၼ်ႈ။ ပေႃးတႆးၶဝ်မႃးယိုဝ်းပႅတ်ႈလႄႈ ယၢင်ႇဝႃႈ တႆးၵေႃႈ ဢမ်ႇပဵၼ်ပိုၵ်းပဵၼ်ဢၼ်လဵဝ်ၵၼ်ၼႆ ဢမ်ႇၵႃးၼႆ မၢၼ်ႈမႃးၸႅၵ်ႇၽႄဢဝ်ၸၢဝ်းၶိူဝ်းၼႂ်းမိူင်းတႆး မိူဝ်ႈၵူႈပွၵ်ႈၼႆႉ ပဢူဝ်းပလွင်ႁဝ်း ဢမ်ႇၽိတ်းၵၼ်ၼႃႇ။ ဢႃႇၶႃႇ လႃးႁူႇ မူႇသႄး လီႇသေႃး ႁူမ်ႈၵၼ်တင်းတႆးၼႆႉ ဢမ်ႇတွၼ်ႈၽိတ်းၵၼ်မႃးသေပွၵ်ႈ။ ပေႃးမၢၼ်ႈမႃးဢုပ်ႉပိူင်ႇႁဝ်းယဝ်ႉ သိမ်းမိူင်းႁဝ်းယဝ်ႉၼႆ ၵူႈၶိူဝ်းၶိူဝ်းၼၼ်ႉ မၢၼ်ႈမႃးၸႅၵ်ႇၶိူဝ်းလဵၵ်ႉၼၼ်ႉ ဢဝ်ၵႂႃႇယူႇဝႆႉ ႁႂ်ႈလႆႈလွတ်ႈလႅဝ်းၵတ်းယဵၼ်။ မိူဝ်ႈၵူႈပွၵ်ႈၼႆႉ မိူၼ်ၼင်ႇပဢူဝ်းၵေႃႈ ယၢမ်ႈယိုဝ်းမၢၼ်ႈၼႃႇ ၼႃႇ၊ တဢၢင်းၵေႃႈ ယိုဝ်းမၢၼ်ႈၼႃႇ၊ ဝႃႉၵေႃႈ ယိုဝ်းမၢၼ်ႈၼႃႇ၊ ၵူၺ်းၵႃႈ တႆးၵေႃႈ ယိုဝ်းမၢၼ်ႈၼႃႇ မိူဝ်ႈၼၼ်ႉ။ ၵေႃႈၼႆ မၢၼ်ႈၼႆႉ ႁၼ်ဝႃႈ ပေႃးတေယိုဝ်းၼႆ ၵူႈၸုမ်းလႄႈ ႁဝ်းဢမ်ႇပေႉလႆႈ၊ ႁႅင်းႁဝ်းဢမ်ႇမီး တႃႇတေသိမ်းမိူင်းတႆးၼႆႉ ဢမ်ႇလႆႈ။ မၢၼ်ႈၼႆႉ ၶိုၼ်းမႃးႁွင်ႉဢဝ်ဝႃႉၵႂႃႇဢုပ်ႇ။ လုၵ်ႉဢဝ်တီႈမၢၼ်ႈလႄႈဝႃႉ ပဵၼ်ၽူႈၶဵၼ်ၵၼ်ၼၼ်ႉၼႆ ၵမ်းလိုၼ်းဝႃႈ မၢၼ်ႈလႄႈဝႃႉၼၼ်ႉ ၶိုၼ်းပဵၼ်ဢူၺ်းလီၵၼ်ၼႆ ၶိုၼ်းဝၢႆႇပၢၵ်ႇၵွင်ႈၸူးတႆးၶႃႈ ၵမ်းၼႆႉ။ ၵမ်းၼႆႉ တႆးႁဝ်းသွင်ၸုမ်းၼၼ်ႉ မိူဝ်ႈၸၢႆးမၼ်းၽွမ်ႉၵၼ်ၶႃႈ ၸွႆႈၵၼ်တိုၵ်းသိုၵ်းမၢၼ်ႈ။ ၵမ်းၼႆႉႁမ်ႉ မၢၼ်ႈၼၼ်ႉဝႃႈ မၢၼ်ႈၼၼ်ႉပွႆႇဝႃႉမႃးႁူၺ်းတႆးၶႃႈ ၵမ်းၼႆႉ။ မႃးႁူၺ်းတႆး ဢဝ်တႆးၼႆႉထႅင်ႈၸုမ်းၼိုင်ႈ ၵႂႃႇႁဵတ်းၵေႃႉဝႃႉ။ ၵမ်းလိုၼ်းသုတ်းမႃး တႆးတေႃႇတႆး ၶိုၼ်းလႆႈတိုၵ်းၵၼ် မႅင်ႇၵၼ်တႆးၵဝ်ႇတႆးမႂ်ႇ မႅင်ႇၵၼ်တၢင်းတူၵ်းတၢင်းဢွၵ်ႇၶူင်း ၼႃႇ။ ႁဵတ်းၼႆသေလႄႈ မၢင်ႇၵၼ်မႃးတေႃႇထိုင်ႁၢၼ်ႉဝၼ်းမိူဝ်ႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉလႄႈ မိူင်းလႂ်ၶိူဝ်းလႂ် ပေႃးၶႂ်ႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆၼႆႉ ပေႃးမၼ်းဢုပ်ႉပိူင်ႇလႆႈတင်းသဵင်ႈၼႆ မၼ်းတေလႆႈႁႃလွၵ်းလၢႆး တႃႇတေၸႅၵ်ႇၽေသေၵေႃႈ ဢုပ်ႉပိူင်ႇ။ ပေႃးဝႃႈမၼ်းၵႅၼ်ႇၶႅင်ႁူမ်ႇလူမ်ႈၽွမ်ႉၵၼ်လႆႈ ပေႃးၼႆၸိုင် ဢမ်ႇလူဝ်ႇၸႅၵ်ႇ ဢမ်ႇလူဝ်ႇထႅၵ်ႇ ႁူမ်ႇလူမ်ႈလႆႈၵူႈၸၢဝ်းၶိူဝ်း ပူၵ်းပွင်ပၼ်ၵူႈၸၢဝ်းၶိူဝ်း ၵႅတ်ႇၶႄပၼ်ၵူႈၸၢဝ်းၶိူဝ်း မိူဝ်ႈၼၼ်ႉ ၵူႈၸၢဝ်းၶိူဝ်းၵေႃႈ ပဵၼ်ႁႅင်းႁဝ်းယဝ်ႉ။ ၸင်ႇဝႃႈ မိူင်းၸိူဝ်းၼႆႉၼႆႉ မိူင်းတီႈၶဝ်ဢုပ်ႉပိူင်ႇႁဝ်းၼၼ်ႉၼႆႉ ၶဝ်တေလႆႈၶိုင်လၢႆးလႂ်ၼႆႉ ၶဝ်တိုၼ်းတေၸႅၵ်ႇထႅၵ်ႇၽေသေလႄႈ ဢုပ်ႉပိူင်ႇၽွင်းငမ်းႁဝ်းၶႃႈၵႂႃႇ။ ပေႃးဢမ်ႇႁဵတ်းၼၼ် မၼ်းဢုပ်ႉပိူင်ႇလႆႈၶႃႈလူး။ မၢၼ်ႈမႃးယဝ်ႉ မႃးၸႅၵ်ႇၽေႁဝ်း တႆးၵေႃႈသုမ်း တႆးၵေႃႈၶိုၼ်းမၢင်ႇၵၼ် တေႃႇထိုင်ဝၼ်းမိူဝ်ႈၼႆႉ။ ၵမ်းၼႆႉ မၢၼ်ႈၼႆႉ ၸမ်တေၵွႆၶိုၼ်း မၢၼ်ႈၼႆႉ ႁႅင်းဢူၼ်ႈႁႅင်းဢွၼ်ႇ။ ၵမ်းၼႆႉ ၽႂ်လႃႇတေမႃးဢုပ်ႉပိူင်ႇတႆးၼႆႉ မိူဝ်ႈလဵဝ်ၼႆႉ UWSA ၼႆႉ တေဢုပ်ႉပိူင်ႇတႆး။ ၵူၺ်းၵႃႈ တႆးၼႆႉ တိုၵ်ႉမီးႁႅင်း ဢဝ်ပႆႇၸၢင်ႈဢုပ်ႉပိူင်ႇ တေလႆႈၶိုင်လၢႆးလၢႆးၼႆႉ တေလႆႈႁဵတ်းႁိုဝ်ၵေႃႈလႆႈ ယႃႇပေႁႂ်ႈတႆးၼႆႉၽွမ်ႉၵၼ် ႁႂ်ႈတႆးၼႆႉ ၸႅၵ်ႇထႅၵ်ႇၽေၵၼ် တႆးလိုဝ်ႉ တႆးၶိုၼ် တႆးတႂ်ႈ တႆးၼိူဝ် တႆးႁွင်ႇ တႆးၸၢၼ်း ၸႅၵ်ႇၽေၵၼ်ၼႆၼႆႉ မိူၼ်ၸိူင်ႉၼင်ႇ တၢင်းမိူင်းလႃးၵေႃႈ ၵႂႃႇၵူၺ်းမၼ်းတၢင်း လွႆတႆးလႅင်းၵႂႃႇၵူၺ်းမၼ်းတၢင်း ဝၢၼ်ႈႁႆးၵႂႃႇၵူၺ်းမၼ်းတၢင်း ပျီႇတူႉၸိတ်ႉၵႂႃႇၵူၺ်းၶဝ်ထႅင်ႈတၢင်း။ ႁဵတ်းၼႆ ၵမ်းၼႆႉ မၼ်းပဵၼ်ပိုၵ်းၽႅၼ်ဢၼ်လဵဝ်ၵၼ်ၼေႃႈ။ ပေႃးမၼ်းပဵၼ်ပိုၵ်းၽႅၼ်ဢၼ်လဵဝ်ၵၼ်ၵေႃႈ ဝႃႉၶဝ်ႈမႃးယူႇၼႂ်းၵၢင်ႁႂ်ႈၽႅၼ်ၵၢၼ်ၼႃႇ တႆးတေႃႇတႆးၵေႃႈ ၶႃႈၵၼ်မႃး။ တႄႇဝႃႈ ႁဵတ်းႁိုဝ်လႄႈ ၵူၼ်းၶိူဝ်းလဵၵ်ႉလဵၵ်ႉ တႃႇတေမႃးဢုပ်ႉပိူင်ႇတႆးၼႆႉ မၼ်းဢမ်ႇၸႂ်ႈလွင်ႈငၢႆႈ တေလႆႈၸႅၵ်ႇထႅၵ်ႇၽေတႆးၶႃႈၼႃႇ။ ၵမ်းၼႆႉ သင်ဝႃႈ ဝႃႉၼႆႉ ထၢမ်ဝႃႈ ၸွင်ႇမၼ်းႁဵတ်းဢွင်ႇႁႃႉ ဢၼ်မၼ်းၵၢၼ်ၼႃႈၵၢၼ်မၼ်းၼၼ်ႉၼႆ လႆႈဝႃႈ ဢွင်ႇမၢၼ်ႈမႃးယဝ်ႉ။ ဢူဝ်ႈ ၼႂ်းႁူဝ်ပၢၵ်ႇၼႆႉ မၼ်းၵေႃႈလႆႈဝႃႈ ဢွင်ႇမၢၼ်ႈမႃးမွၵ်ႈ 50 ပုၼ်ႈၼႃႇ။ ၶႂ်ႈဝႃႈ 50 50 ဝႃႈၶႃႈၼႃႇ မိူဝ်ႈလဵဝ်ၼႆႉ ၸိူင်ႉႁိုဝ်ၼႆ ႁဝ်းၶႃႈမႃးတူၺ်းယူႇတီႈလႂ် ၶဝ်မႃးတင်ႈတပ်ႉသိုၵ်းၼႆႉ ထၼုၵေႃႈ မၼ်းၵဵဝ်ႇၶွင်ႈၼႃႇ ၵမ်းၼႆႉ TNLA ၵေႃႈ မၼ်းၵဵဝ်ႇၶွင်ႈ ၵူဝ်းၵၢင်ႉ မၼ်းၵဵဝ်ႇၶွင်ႈၼႃႇ။ တႃႇတေ ဢၼ်ၸိူဝ်းၼၼ်ႉၼႆႉ လၢႆလၢႆၽၢႆႇ မၼ်းၵေႃႈတိုၵ်းတႆး တႆးၵေႃႈတိုၵ်းၶဝ်မႃးၼႃႇ။ ထၼုလႄႈတႆး တေပႆႇတိုၵ်းၵၼ်ၵေႃႈ မိူဝ်ႈလဵဝ်ၼႆႉ ႁူဝ်ထႅင်ႈဢိတ်းၼႆႉ ၸင်ႇဝႃႈလႆႈၶႃႈၼေႃႈ။ ပဢူဝ်းၼႆႉ မီးသွင်ပဢူဝ်း။ ပဢူဝ်းၼိုင်ႈၼႆႉ ယူႇၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်။ ပဢူဝ်း PNO ပဢူဝ်းလမ်ၼၼ်ႉၼႃႇ ပဢူဝ်း PNLA ပဢူဝ်းလႅင်ၼၼ်ႉသမ်ႉ ၸုၵ်းယူႇၽၢႆႇတပ်ႉသိုၵ်းဝႃႉ UWSA ၶႃႈ။ ဢၼ်ၼၼ်ႉသမ်ႉ ပဵၼ်ထႅင်ႈတၢင်းၼိုင်ႈၶႃႈ။ ၸင်ႇဝႃႈ ဢၼ်ၼၼ်ႉတႄႉ ဢၼ် UWSA ၶဝ်ႁဵတ်းၼၼ်ႉ မၼ်းၵေႃႈ ပေႃးဢဝ်တၢင်းၵၢၼ်မိူင်းၵၢၼ်သိုၵ်းဝႃႈၼႆ မၼ်းၵေႃႈထုၵ်ႇၶႃႈ တွၼ်ႈတႃႇၶဝ်ၼႃႇ။ ဢဝ်မိူင်းပိူၼ်ႈၵေႃႈ ပိူၼ်ႈႁဵတ်းၸိူင်ႉၼႆဢႃႈ။ ဢၼ်ၶဝ်မႃးပႆၼႆႉၵေႃႈ ၶဝ်ပႆၸွမ်းႁွႆးဢင်းၵိတ်ႉၶဝ်ၼႃႇ၊ မၢၼ်ႈၶဝ်ပႆၸွမ်းႁွႆးမၢၼ်ႈၶဝ်။ မၢၼ်ႈၼႆႉ ဢုပ်ႉပိူင်ႇလႆႈ 135 ၸၢဝ်းၶိူဝ်းၼႆ ဝူၼ်ႉတူၺ်းၶႃႈ။ ၼႂ်းမိူင်းႁူမ်ႈတုမ်တူဝ်ၶဝ်ၼႆႉ တင်းမူတ်းတင်းသဵင်ႈ မီး 135 ၸၢဝ်းၶိူဝ်း။ 135 ၸၢဝ်းၶိူဝ်းၼႆႉ ဢမ်ႇမီးၶိူဝ်းလႂ် တေဢမ်ႇလႆႈလႅၼ်ႈၵႂႃႇသွၼ်လိၵ်ႈမၢၼ်ႈ၊ ဢမ်ႇမီးၶိူဝ်းလႂ် တေဢမ်ႇလႆႈလႅၼ်ႈၵႂႃႇလၢတ်ႈၵႂၢမ်းမၢၼ်ႈ။ ဢမ်ႇမီးၶိူဝ်းလႂ်ဝႃႈ ၸဝ်ႈၵဝ်ႇၼႆႉ ဢမ်ႇယူႇႁူမ်ႈၼႂ်းမိူင်းႁူမ်ႈတုမ်တူဝ်မိူင်းမၢၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မၢၼ်ႈမႃးႁဵတ်းပဵၼ် မၢၼ်ႈမႃးႁဵတ်းပၼ် ႁႂ်ႈႁဝ်းၼင်ႇၵၼ်ၽိတ်းၵၼ်။ မိူဝ်ႈၵူႈပွၵ်ႈၼႆႉ မၼ်းတေမီးၶၢင် ၶျၢင်း တႆး ၼေႃႈ သၢမ်မိူင်းၼႆႉ ဢၼ်တႃႇတေပဵၼ်မိူင်းၽွမ်ႉႁူမ်ႈၵၼ်ၼႆႉ ယူႇၸွမ်းၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပဵၼ်မိူင်းဢၼ်ၵႅၼ်ႇၶႅင်ဢႃႈ။ ၽႂ်မႃးပေႉၵိၼ်ႁဝ်းလႆႈ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ဢမ်ႇၸၢင်ႈတႅၵ်ႇဢွၵ်ႇ။ မၢၼ်ႈၼႆႉ ၸင်ႇၵွႆႈမႃးၸႅၵ်ႇၶႃႈ ၵမ်းၼႆႉၼႃႇ။ တႆးၼႆႉ လူဝ်ႇတိုၵ်းဢႃႈ လူဝ်ႇတိုၵ်းပႅတ်ႈတႆး၊ ၵူၺ်းၵႃႈ လူဝ်ႇၵိုတ်းပႅတ်ႈၶၢင်။ ယွၼ်ႉပိူဝ်ႈၶၢင်ၼႆႉ ၵမ်ႈၼမ်ၼႆႉ ပႃးဝႆႉၵူၼ်းမီးပိင်ႇၺႃႇ၊ တႆးၼႆႉ ၵမ်ႈၼမ်ၼႆႉ မီးပိင်ႇၺႃႇ မီးမႃႇၼ လေႃးၽ တေႃးသ မႃႇၼ မေႃးႁ ၵမ်ႈၼမ်ၵူၺ်း။ ပေႃးဝႃႈ ဢဝ်ၶၢင်ၼႆႉ ၵိုတ်းပႅတ်ႈလႄႈ ၵမ်းလိုၼ်းမႃး ၶၢင်လႄႈတႆးၶဝ် တိုၼ်းတေဢမ်ႇမႅၼ်ႈၵၼ်ၼေႃႈ ၼႃႇ။ ဢဝ်ၶျၢင်းၼႆႉ ၵိုတ်းပႅတ်ႈလႄႈ ၶျၢင်းလႄႈတႆးၼႆႉ မၼ်းယူႇႁၢင်ႇၵႆၵၼ် မၼ်းၵေႃႈဢမ်ႇလႆႈၽိတ်းၵၼ်သင် ၼႃႇ။ ၵူၺ်းၵႃႈ ၶၢင်လႄႈတႆး လႆႈၽိတ်းၵၼ်မႃးၶႃႈ။ ယွၼ်ႉဝႃႈ တႄႉတႄႉၼႃႇ ယိူင်းဢၢၼ်းၽွမ်ႉမၼ်းလီလီၶႃႈၼႃႇ၊ ယိူင်းဢၢၼ်းႁူမ်ႈမၼ်းလီလီ တၢင်းၵၢၼ်မိူင်းၵၢၼ်သိုၵ်း။ ၸင်ႇဝႃႈ ပေႃးဝႃႈဢဝ်ၶၢင်ၵႂႃႇ ဢဝ်ၶၢင်ၼႆႉ ပဵၼ်ၵူၼ်းမီးပိင်ႇၺႃႇ ပေႃးမႃးတႅၼ်းတၢင်းတႆးၼႆႉ ၶဝ်မီးပိင်ႇၺႃႇလိူဝ်တႆးတႄႉတႄႉၼႃႇ။ ၸၼ်ႉၸွမ်သွၼ်လိၵ်ႈသွၼ်လၢႆးၵေႃႈ ၶဝ်ၼႆႉမီးဢွၼ်တၢင်းပိူၼ်ႈၼေႃႈ ၼႃႇ ၶၢင်ၼႆႉ။ ၵမ်းၼႆႉ ၶဝ်ပဵၼ်ၵူၼ်းၶိူဝ်းၶရိယၢၼ်ႇ တႃဝၼ်းတူၵ်းၵေႃႈ မႃးပွႆႇပိင်ႇၺႃႇဝႆႉၼႆ ၶဝ်မႃးပၼ်ပိင်ႇၺႃႇၶဝ်ၼႆႉၵေႃႈ ၼမ်ၼႃႇ ၼႃႇ မႃးၸွႆႈငိုၼ်း ၸွႆႈၶဝ်ႈ ၸွႆႈၼမ်ႉ ၸွႆႈၵူၼ်း ၸွႆႈပိင်ႇၺႃႇ ၵူႈၸိူဝ်ႉၵူႈလွင်ႈဢႃႈ။ ၶၢင်ၼႆႉ လႆႈတၢင်းၸွႆႈထႅမ်တီႈတႃဝၼ်းတူၵ်းၶဝ်ၼမ်။ တႆးၼႆႉ မၼ်းပေႃးသူႈလႆႈ ယွၼ်ႉဝႃႈ မၼ်းပဵၼ်ပုတ်ႉထၼေႃႈ။ တၢင်းတႃဝၼ်းတူၵ်းၶဝ် သုၼ်ႇယႂ်ႇပဵၼ်ၶရိယၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ဢၼ်ၸွႆႈႁဝ်းၼၼ်ႉတႄႉ မၼ်းဢေႇ၊ ဢၼ်ၸွႆႈၶႄႇဢေႇ ၶဝ်ၶၢင်ၶဝ် မၼ်းၼမ်ၶႃႈၼေႃႈ။ ၸင်ႇဝႃႈ မႃးႁဵတ်းဢဝ်ႁဝ်းသၢမ်မိူင်း ဢၼ်တၢၼ်ႇတေပဵၼ်မိူင်းၽွမ်ႉႁူမ်ႈၵၼ်ၼႆႉ မိူင်းသၼ်လွႆၶျၢင်း သၼ်လွႆၶၢင် ယဝ်ႉၵေႃႈ မိူင်းတႆး တႃႇတေပဵၼ်မိူင်းၽွမ်ႉႁူမ်ႈၵၼ်ၼႆႉ မၢၼ်ႈမႃးယႃႉပႅတ်ႈတီႈၼႆႈၶႃႈၼႃႇ။ မိူဝ်ႈၼၼ်ႉၼႆႉ တႆးၵေႃႈလႆႈတိုၵ်းၼႃႇ ၶၢင်ၶဝ်ၵိုတ်းပၢင်တိုၵ်း ၶၢင်ၶဝ်ဢဝ်ငမ်းယဵၼ်ၶႃႈၼၼ်ႉ။ ၵေႃႈၼႆ ပေႃးၶၢင်ၶဝ်တိုၵ်း ၵေႃႈတႆးလႆႈၵိုတ်းၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းဢမ်ႇၽွမ်ႉၵၼ်မႃးလႆႈၶႃႈ။ ပေႃးဢမ်ႇၽွမ်ႉၵၼ်မႃးလႆႈၼႆ မၼ်းၼႆႉ ၶႅၼ်းဢၼ်ႁၢင်ႈႁၢႆႉၼႃႇၼၼ်ႉၼႆႉ မႃးသေႃႇသူၼ်းဢဝ် TNLA ၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းလႄႈတႆးၼႆႉ ႁဝ်းတိုၼ်းဢမ်ႇတိုၵ်းၵၼ်သေပွၵ်ႈ ၼႂ်းပိုၼ်းၼႆႉ တိုၼ်းဢမ်ႇမီးသေပွၵ်ႈ ၵႂႃႇဢၢၼ်ႇတူၺ်း ၼႂ်းပပ်ႉဢၼ်လႂ်ၵေႃႈ တိုၼ်းဢမ်ႇမီးသေပွၵ်ႈ ဝႃႈႁဝ်းတိုၵ်းၵၼ် ႁဝ်းႁိမ်ၽႅၼ်ႇလိၼ်ၵၼ် ႁဝ်းႁိမ်ဝၢၼ်ႈမိူင်းၵၼ် မီးသေပွၵ်ႈၶႃႈ။ မၼ်းမႃးမီးမိူဝ်ႈလႂ်လႃႇၼႆ မႃးမီးမိူဝ်ႈဢၼ်မၢၼ်ႈမႃးပၼ် ၵူဝ်ႇပၢႆႇဢုပ်ႉၶျူပ်ႉၶုၺ်ႇၺႃႇတေႇတႃႉၼႃႇ တီႈၽွင်းငမ်းတူဝ်ၵဝ်ႇၼႆႉ။ ပေႃးဝႃႈမၢၼ်ႈမႃးပၼ်တီႈၽွင်းငမ်းတူဝ်ၵဝ်ႇ ဢၼ်ၼႆႉပဵၼ်မိူင်းပလွင်ႁဝ်းဢေႃႈ။ ႁဝ်းၼႆႉမီးဢေႇၼႃႇ မီးဝၢၼ်ႈတူၼ်ႈၼမ်ႉသၼ်ႇၼႆႉ မၼ်းဢေႇၼႃႇႁဝ်း ပလွင်ႁဝ်းမီးတီႈလႂ် ႁဝ်းလူဝ်ႇမီးႁႅင်းသိုၵ်းတီႈၼၼ်ႈၼႃႇ၊ ပလွင်ႁဝ်းမီးတီႈလႂ် ဝၢၼ်ႈဝဵင်းႁဝ်းလူဝ်ႇထိုင်တီႈၼၼ်ႈၼႃႇ၊ မီးၼႅဝ်းတၢင်းပၢႆးဝူၼ်ႉဢၼ်ၼႆႉ ၵိူတ်ႇၶိုၼ်ႈမႃးၶႃႈၼႃႇ။ ပေႃးဝႃႈမၼ်းမီးၼႅဝ်းတၢင်းပၢႆးဝူၼ်ႉၼႆမႃးၼႆၵေႃႈ မီးတၢင်းၶတ်းၸႂ်မႃးၶႃႈၼႃႇ၊ မီးတၢင်းၶတ်းၸႂ်မႃးၵေႃႈ ၶွၵ်ႈၼႃႈလိၼ်ၼႃႈတီႈမႃးၼႆ လႆႈတိုၵ်းၵၼ် လႆႈယိုဝ်းၵၼ်မႃးၶႃႈၼႃႇ။ ဢၼ်တႆးမႃးတႅၵ်ႇၵၼ်ႁႅင်း ဢၼ်တႆးလႄႈပီႈၼွင်ႉတဢၢင်းမႃးတႅၵ်ႇၵၼ်ႁႅင်းၼႃႇၼႃႇၼႆၵေႃႈ မၼ်းမႃးမိူဝ်ႈ RCSS ထူဝ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇႁေ ၶၢင်ၶဝ်သမ်ႉယူႇတၢင်းလင်မၼ်းၸိမ်ၸွမ်းႁေ ဝႃႉၶဝ်ယူႇတၢင်းလင်ၸိမ်ၸွမ်းႁေ ၵူဝ်းၵၢင်ႉၶဝ်ယူႇတၢင်းလင်ၸိမ်ၸွမ်းႁေ မၢၼ်ႈသမ်ႉသူၼ်းၽႆးပၼ်ႁေ တႆးသမ်ႉလႅၼ်ႈၸွမ်းၵူၼ်းပိူၼ်ႈႁေ ဢၼ်ၼႆႉၼႆႉ တႅၵ်ႇၵၼ်ႁႅင်းၼႃႇ ဢၼ်တႆးႁဝ်းၶႃႈတႅၵ်ႇၵၼ်ႁႅင်းၼႃႇၼႆႉ ဢၼ်ၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈတႆးႁဝ်းၶႃႈတႅၵ်ႇၵၼ်ႁႅင်းၼႃႇ တင်းတဢၢင်းလႄႈတႆးၼႆႉၶႃႈၼႃႇ။ မိူဝ်ႈတၢင်းၼႆႉ ႁဝ်းဢမ်ႇၸႂ်ႈၽိတ်းသင်ၵၼ်ၶႃႈၼႃႇ ဢၼ်မၼ်း ဢၼ်ၵူၼ်းမိူင်းႁဝ်း ဢမ်ႇပေႃးမႅၼ်ႈၵၼ် ဢၼ်ႁဝ်းထၢင်ႇလဵၵ်ႉၵၼ် မၼ်းပဵၼ်သၽႃႇဝမၼ်းၵူၺ်း ယွၼ်ႉဝႃႈ ႁဝ်းဢမ်ႇမီးပိူင်ဢုပ်ႉပိူင်ႇၽွင်းငမ်းမိူင်း ဢၼ်လႆႈယူႇလႆႈထၢင်ႇႁၢင်ႈၽဵင်ႇပဵင်းၵၼ်။ တႆးၵေႃႈလႆႈထုၵ်ႇတၢင်းတဵၵ်းတဵင် ၶဝ်ၵေႃႈလႆႈထုၵ်ႇတၢင်းတဵၵ်းတဵင် ၸိူဝ်းၼႆႉ ယွၼ်ႉပိူဝ်ႈတၢင်းတဵၵ်းတဵင်ၼႆႉ မၼ်းပဵၼ်တၢင်းၸဵပ်းၸႂ်ၵႂႃႇ ႁင်းၽႂ်မၼ်းၼႆလႄႈ မၼ်းမေႃၸင်းၵၼ်မႃးၵူၺ်းၼႃႇ။ မိူဝ်ႈတၢင်းမႃးတူၺ်းၼႂ်းပိုၼ်း မိူဝ်ႈပၢၼ်ၸဝ်ႈၽႃႉၸဝ်ႈၽႂ်ၶဝ် ပၢၼ်သိုပ်ႇပၢၼ်လုၵ်ႈသိုပ်ႇလၢၼ်မႃးၼႆႉ တႆးလႄႈတဢၢင်းၼႆႉ ဢမ်ႇတွၼ်ႈၽိတ်းၵၼ်သေပွၵ်ႈၼႃႇ ဢမ်ႇတွၼ်ႈၸင်းၵၼ်သေပွၵ်ႈ။ ၶဝ်ၵေႃႈႁွင်ႉႁဝ်းပေႃႈလဵင်ႉ ႁဝ်းၵေႃႈႁွင်ႉၶဝ်ပေႃႈလဵင်ႉၼၼ်ႉၼႃႇ ၶဝ်ႁွင်ႉႁဝ်းမႄႈလဵင်ႉ ႁဝ်းၵေႃႈႁွင်ႉၶဝ်မႄႈလဵင်ႉၼၼ်ႉၼႃႇ။ မၼ်းပွင်ႇဝႃႈ တင်းသွင်ၽၢႆႇၼႆႉ ႁဝ်းတိုၵ်ႉယုမ်ႇယမ်ၵၼ်ယူႇ မိူဝ်ႈတၢင်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းၸႂ်ႈ မိူဝ်ႈလဵဝ်တႄႉၵေႃႈ တႆးၼင်ႇၵၼ်ၵေႃႈ တိုၵ်းၵၼ်ၼႆႉ ၵမ်းၼႆႉ တၢင်ႇၸၢဝ်းၶိူဝ်းၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈ ၵိူတ်ႇၶိုၼ်ႈမႃး တဵမ်ဝၢၼ်ႈတဵမ်မိူင်းႁႂ်ႈၼႆႉ တၢင်ႇဝႃႈ ငဝ်းလၢႆးၵူႈၽၢႆႇၽၢႆႇသေၼႆႉ ထိုင်ၵမ်းလိုၼ်းသုတ်းမႃးၼႆႉ တႆးႁဝ်းၵေႃႈ မိူဝ်ႈလဵဝ်တႄႉ မၼ်းဝႃႈ တေလႆႈဝႃႈ ၶၢဝ်ႇလီႁႃႉၼႆၵေႃႈ လီဢိတ်းဢွၼ်ႇၼႃႇၼေႃႈ ႁဝ်းဢမ်ႇလႆႈတိုၵ်းၵၼ်မႃးၵႃႈၼၼ်ႉၵူၺ်း။ မၼ်းပွႆႇတူဝ်တႅၼ်းၼႆႉ ငူပ်ႉငီႉၵၼ် ဢုပ်ႇၵၼ် ၸၼ်ၶၢဝ်းယၢမ်းၵႂႃႇ ဢိတ်းဢွၼ်ႇ။ တူဝ်မွၵ်ႈၼႆႉၵေႃႈ တႆးႁဝ်းၵေႃႈ ၸူမ်းၼႃႇယဝ်ႉၼႃႇ။ ပေႃးထိုင်ၸၼ်ႉတီႈဝၼ်းဢၼ် ၸဝ်ႈပၢင်ႇၾႃႉၵေႃႈ ပႅတ်ႈသေမၼ်းၼႃႇၼေႃႈ၊ ၸဝ်ႈယွတ်ႈသိုၵ်းၵေႃႈ ဝၢင်းသေလေႃးၽၼႆႉ တင်းသွင်ၽၢႆႇ ပႅတ်ႈသေဢတ်ႉတၼႆႉတႄႉၵေႃႈ သင်ပဵၼ်ဢဵၼ်ႁႅင်းလူင်ႁဝ်းၶႃႈ ဝၼ်းမိူဝ်းၼႃႈ သိူဝ်တေႁွင်ႉဢၼ်ဝႃႈၵေႃႈ ၸၢင်ႈႁွင်ႉလႆႈၶိုၼ်းယူႇ။ သင်သီႈသွင်ႇၶမ်ႈ ၵိဝ်ႇၵလႃး ၶူႈလင်ၵုင်း တူပ်းမိုဝ်းႁုၼ်ႉၶူၼ် မၼ်းၵေႃႈ ၸၢင်ႈပဵၼ်မႃးယူႇၼႃႇ။ ဢၼ်ၼၼ်ႉတႄႉ ယူႇတီႈတႆးႁဝ်းၶႃႈ ငဝ်းလၢႆးၵၢၼ်မိူင်း ပဵၼ်မႃးၸိူင်ႉၼႆယဝ်ႉၼႆၼၼ်ႉ ယူႇတီႈႁဝ်းတေဢဝ်မႃႇၼ သိုပ်ႇၶီႇၶေႃးၵႂႃႇထႅင်ႈႁႃႉ။ ဢၼ်ၼၼ်ႉၵေႃႈ ႁဝ်းတေပေႃးၵႃႈၼႆႉၵူၺ်းႁႃႉ တေႃးသ မေႃးႁႁဝ်းၼၼ်ႉ ဢဝ်ၽဝၵူၼ်းမိူင်းႁဝ်း ပူတ်းဢွၵ်ႇလွတ်ႈသေၵွၼ်ႇႁႃႉၼႆၼၼ်ႉတႄႉၵေႃႈ ယူႇတီႈၽူႈၼမ်းႁဝ်းၶႃႈ ၵူႈၽၢႆႇၽၢႆႇ ဝၢႆႇၼႃႈၶဝ်ႈႁႃၵၼ် ယႃႇပေၽိတ်း ယႃႇပေမေႃးၵၼ် ယႃႇပေတိုၵ်း ယႃႇပေတေႃးၵၼ် ယႃႇပေႁိမ်ဢဝ် ထိူၼ်ႇၶိူဝ်းပႃႇမႆႉ ႁင်းၵဝ်ႁင်းမႂ်း ယႃႇပေႁိမ်ဢဝ်ႁူၺ်ႈလွႆ ၸိၵ်းႁူၺ်ႈပၢႆလွႆ ႁင်းၵဝ်ႁင်းမႂ်းၵူၺ်းၼႆတႄႉၵေႃႈ ယုမ်ႇယမ်ဝႃႈ ဝၼ်းၼိုင်ႈတႆး တေမီးႁႅင်းၶိုၼ်းယူႇၶႃႈၼေႃႈ။ တႆးၼႆႉမၼ်းဢေႇၼႃႇ တႆးၼႆႉ ပေႃးပိင်ႇၺႃႇဝႃႈ မိူဝ်ႈၵူႈပွၵ်ႈတႄႉ ႁဝ်းသုမ်းပိူၼ်ႈ မိူဝ်ႈလဵဝ်တႄႉ ၶႃႈယုမ်ႇယမ်ဝႃႈ တႆးမီးပိင်ႇၺႃႇၵေႃႈ မီးတင်းၼမ်ဢႃႈၼႃႇ။ ပေႃးဢဝ်ၼမ်ႉၵတ်ႉတၢင်းၶႅၼ်ႇဝႃႈၼႆၵေႃႈ တႆးႁဝ်းၶႃႈၵေႃႈ မိူဝ်ႈလဵဝ်တႄႉ ၶႃႈယုမ်ႇယမ်ဝႃႈ တေဢမ်ႇသုမ်းၽႂ်ၼႃႇ။ ပေႃးႁဝ်းၶႃႈမႃးၶၢမ်ႈပႅတ်ႈ ၽူႈၼမ်းႁဝ်း သွင်ၸဝ်ႈသွင်ထဝ်ႈ ၵုမ်ႇႁိမ်တီႈလိၼ်တီႈယူႇၵၼ် တႃႇၵဵပ်းၶွၼ်ႇ တႃႇတတ်းမႆႉ တႃႇၶၢႆတွၵ်ႇ တႃႇသူင်ႇဢွၵ်ႇမိူင်းၶႄႇၵေႃႈ တႄႉၵေႃႈ တေၸၢင်ႈပူၼ်ႉလႆႈယူႇ ၽဝဢၼ်တႆးႁဝ်းၶႃႈ ထုၵ်ႇပိူၼ်ႈၸႅၵ်ႇပိူၼ်ႈထႅၵ်ႇၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ ဝၼ်းမိူဝ်ႈၼႆႉတႄႉၵေႃႈ ဢိင်ဢဝ်ငဝ်းလၢႆး TNLA ၶဝ် တင်း KIA ၶဝ်ၵေႃႈ ၶိုၼ်းႁူမ်ႈမိုဝ်းၵၼ်ၶိုၼ်းၼေႃႈ လုၵ်ႉဢဝ်တီႈဢၼ်ယၢမ်ႈတွၵ်ႇတႅၵ်ႇၵၼ်ၼေႃႈ ဝၼ်းမိူဝ်ႈၼႆႉၵေႃႈ ၶိုၼ်းႁႃလွၵ်းလၢႆး တႃႇတေၶိုၼ်းမိုတ်ႈၵိုဝ်းၸမ်ၸႂ်ၵၼ်ၼႆႉ ၼၼ်ႉပဵၼ်ငဝ်းလၢႆးတီႈလီယူႇ။ တႆးႁဝ်းၶႃႈၵေႃႈမိူၼ်ၵၼ် ဢၼ်ဝႃႈ ၶႂ်ႈပီႈၼွင်ႉတဢၢင်းၽွမ်ႉတႆးဝႃႈ ပီႈၼွင်ႉတၢင်ႇၸၢဝ်းၶိူဝ်းၽွမ်ႉတႆးဝႃႈၼၼ်ႉ ပေႃးတႆးပႆႇၽွမ်ႉၵၼ်ၼႆတႄႉ မၼ်းပဵၼ်မႃးလၢႆ။ ႁဝ်းၵူၼ်းၼႂ်းႁိူၼ်းလဵဝ်ၵၼ် ပီႈၼွင်ႉၵၢၼ်းဢွၵ်ႇတွင်ႉလဵဝ်ၵၼ်မႃးလႄႈ ဢမ်ႇၽွမ်ႉၵၼ်ႁၵ်ႉၵၼ်လႆႈၼႆ ၵူၼ်းႁိမ်းႁိူၼ်းႁဝ်း ၵူၼ်းၶၢင်ႈႁိူၼ်းႁဝ်း တေမႃးၽွမ်ႉႁဝ်းသေလႄႈ ပၼ်ႁႅင်းႁဝ်း သၢင်ႈပၼ်ၼႃႈႁိူၼ်းႁဝ်းၶိုၼ်ႈယႂ်ႇ မၼ်းပဵၼ်မႃးလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢၼ်ႈမိူင်းႁဝ်းၵေႃႈ တွၼ်ႈၼင်ႇၼၼ်။ ပေႃးဝႃႈသိုၵ်းတႆး ဢမ်ႇၵႅတ်ႇၶႄပၼ်ၸိူဝ်ႉၶိူဝ်းတႆး သိုၵ်းတႆးဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းတႆး သိုၵ်းတႆးဢမ်ႇမေႃၽွမ်ႉၵၼ်ၼႆၵေႃႈ ၶဵၼ်ၼၼ်ႉမၼ်းတိုၼ်းလၼ်ႇၶဝ်ႈမႃးၵူႈၽၢႆႇယဝ်ႉၼႆ။ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၽၢၵ်ႇပၼ် ၽူႈႁဵတ်းၵၢၼ်မိူင်းႁဝ်းၶဝ်တင်းလၢႆ ၽူႈႁၢပ်ႇၵၢၼ်သိုၵ်းႁဝ်းၶဝ် ၵူႈၵေႃႉၵူႈၸဝ်ႈၼႆႉ ထိုင်ၶၢဝ်းယၢမ်းၶဝ်ႈႁႃၵၼ်ယဝ်ႉ ထိုင်ၶၢဝ်းယၢမ်းပႅတ်ႈသေမႃႇၼ ထိုင်ၶၢဝ်းယၢမ်းဝၢင်းသေလေႃးၽ ထိုင်ၶၢဝ်းယၢမ်းဝႆႉသေဢတ်ႉတ ယုမ်ႇယမ်ဝႃႈ ၽဝၵူၼ်းမိူင်းႁဝ်းၶႃႈ တိုၼ်းတေၶိုၼ်ႈယႂ်ႇၼႆ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။